မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်း ပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈ ၵႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2023 ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင် ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ၸၢႆးသႅင်ယွတ်ႈၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉၶဝ် တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇ တီႈဢိူင်ႇၼွင်ပိင် ဝဵင်းၵျွၵ်ႉမႄး တိူဝ်ႉႁိူၼ်းယေးၵူၼ်းမိူင်း လူႉၵွႆဢမ်ႇယွမ်း 10 လင်။ သိုၵ်းမၢၼ်ႈၶဝ်ႈယူႇၼႂ်းႁိူၼ်းၵူၼ်းမိူင်း သွၵ်ႈဢဝ်တဝ်ၵိၼ်ၶွင်ၵူၼ်းမိူင်းပၢင်ႇသၢႆး။ သဵၼ်ႈတၢင်းၵႃႉၶၢတ်ႇ ၶူဝ်းၵုၼ်ႇဢမ်ႇထိုင် ၵူၼ်းဝဵင်းလဝ်ႉၵၢႆး ထူပ်းတၢင်းယၢပ်ႇၽိုတ်ႇ။ သိုၵ်းမၢၼ်ႈတပ်ႉၵွင် ၵွင်ၼိုင်ႈ ဢဵၼ်ႁႅင်း 120 ပၢႆ ဝၢင်းၶိူင်ႈၸူးသိုၵ်းၵူဝ်းၵၢင်ႉ MNDAA။ ဢိၵ်ႇပႃးၶၢဝ်ႇလီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ သိုပ်ႇသေၼၼ်ႉ တေလႆႈငိၼ်းထွမ်ႇပႃး လွင်ႈပၢင်တိုၵ်းတီႈသီႇပေႃႉ ၶုၼ်ၼမ်ႉသိမ်ႇလူႉၵွႆ တုမ်ႉယွၼ်ႈၵူၼ်းမိူင်းယၢပ်ႇၽိုတ်ႇ တႃႇၵႂႃႇမႃးၵႃႉၶၢႆ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 11 ပီ 2023 ဝၼ်းပုတ်ႉ ယၢမ်းၵၢင်ဝၼ်း သိုၵ်းမၢၼ်ႈယိုတ်းမိူင်း ဢဝ်ၶိူင်ႈမိၼ် Mi-35 မိၼ်မႃးသွင်လမ်း ယိုဝ်းသႂ်ႇၼႂ်းဢိူင်ႇၼွင်ပိင် တီႈသိုၵ်းတဢၢင်း TNLA လႄႈ သိုၵ်းၵႅတ်ႇၶႄၵူၼ်းမိူင်း MDY-PDF ပၵ်းပၢင်သဝ်းဝႆႉ။ မၢၵ်ႇလူင်တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈ ၼႂ်းပၢင်သဝ်းသီးပဵၼ် ဝၢၼ်ႈၶေႃႈၶႅၵ်ႉ ဝၢၼ်ႈပၢင်တီး ဝၢၼ်ႈပၢင်တိုင် ၸဵမ်ၸိူဝ်းၼႆႉ လင်ႁိူၼ်းလူႉၵွႆ ဢမ်ႇယွမ်း 10 လင်ၼႆ ၵူၼ်းပိုၼ်ႉတီႈဢိူင်ႇၼွင်ပိင် လၢတ်ႈၼင်ႇၼႆ။ ယွၼ်ႉၺႃးၸၢၵ်ႈမၢၵ်ႇသေ လၢၼ်ႉတၢင်းၵိၼ် ဢေႇၸဵၼ်ႇ ဢၼ်မီးတီႈဝၢၼ်ႈၶေႃႈၶႅၵ်ႉ လူႉၵွႆမူတ်း။ ႁူင်းၸၢၵ်ႈပုင်ႁႅင်းၵႅတ်ႉ လႄႈ ၼမ်ႉမၼ်းလိပ်း ဢၼ်သူင်ႇၶိုၼ်ႈၸွမ်းတေႃႇလွတ်ႇၵႅတ်ႉ ဢၼ်သူင်ႇမိူင်းၶႄႇၼၼ်ႉ မီးၼႂ်းၵႄႈပၢင်သဝ်းသီးပဵၼ် လႄႈ ဝၢၼ်ႈပၢင်တီး ၼႂ်းဢိူင်ႇၼွင်ပိင် ဝဵင်းၵျွၵ်ႉမႄး။ ၼႂ်းဝၼ်းၽတ်း ယၢမ်းၵၢင်ၶမ်ႈၼႆႉၵေႃႈ သိုၵ်းမၢၼ်ႈၵျွၵ်ႉမႄး ၸႂ်ႉၶိူင်ႈၵွင်ႈယႂ်ႇ ပိုတ်းယိုဝ်းၵႂႃႇတၢင်းႁူၺ်ႈၵိုတ်ႈ လၢႆလၢႆၵမ်း ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်။ ယွၼ်ႉပၢင်တိုၵ်းတီႈႁူၺ်ႈၵိုတ်ႈ ၼႂ်းၵႄႈဝဵင်းၵျွၵ်ႉမႄး တင်းဝဵင်းၼွင်ၶဵဝ်ၼႆႉသေ ၵူၼ်းပိုၼ်ႉတီႈ ၼပ်ႉႁူဝ်ႁဵင် လႆႈပၢႆႈၽေးသိုၵ်းဝႆႉ။ ၾၢႆႇၼိုင်ႈသမ်ႉ ၸုမ်းသိုၵ်းတဢၢင်း လၢတ်ႈဝႃႈ ႁႂ်ႈငိူင်ႉပၢႆႈဝႆႉၼႆလႄႈ ၵူၼ်းပိုၼ်ႉတီႈ ဢမ်ႇႁတ်းယူႇၼႂ်းဝၢၼ်ႈ။ မၢင်ၸိူဝ်းၵႂႃႇသွၵ်ႈယူႇတီႈဝၢၼ်ႈၼွင်ပိင် ပၢင်တီး ဢိၵ်ႇပႃးထႅင်ႈလၢႆလၢႆတီႈ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်ဝႆႉ ႁၢဝ်ႈႁႅင်းၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ၵေႃႉၼိုင်ႈလၢတ်ႈ။ ၼႂ်းဝူင်ႈၼႆႉ သိုၵ်းမၢၼ်ႈ တပ်ႉ ၶမယ 525 ၼႂ်းၸႄႈဝဵင်းပၢင်ႇသၢႆး ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ ၼုင်ႈၶူဝ်းၵူၼ်းႁိူၼ်း ၶဝ်ႈယူႇၸွမ်းႁိူၼ်းယေးၵူၼ်းမိူင်း လိူဝ်ၼၼ်ႉ သွၵ်ႈတဝ်ယႃႉဢဝ်ၶူဝ်းၶွင်ႁိူၼ်းယေးၵူၼ်းမိူင်းထႅင်ႈ။ ၵူၼ်းပိုၼ်ႉတီႈလၢတ်ႈဝႃႈ သိုၵ်းၸိူဝ်းၼႆႉ ၸဵမ်မိူဝ်ႈၸုမ်းမူၺ်းလီ ပႆႇမႃးတိုၵ်းၼၼ်ႉ ၶဝ်လႅၵ်ႈၼုင်ႈၶူဝ်းၵူၼ်းႁိူၼ်းသေ ဢႅဝ်ႇႁႃၵႂႃႇယူႇၸွမ်းၼႂ်းႁိူၼ်းၼႂ်းယေးၵူၼ်းဝၢၼ်ႈ သွၵ်ႈၵိၼ်တၢင်းၵိၼ်တၢင်းယမ်ႉ လႄႈ ၶိူင်ႈၸႂ်ႉၶူဝ်းသွႆ ၼႂ်းႁိူၼ်းၼႂ်းယေးပိူၼ်ႈထႅင်ႈ ဝႃႈၼႆ။ ယွၼ်ႉသိုၵ်းမၢၼ်ႈပိၼ်ႇလႅၵ်ႈၶူဝ်းၵူၼ်းႁိူၼ်းသေ ၵူၼ်းၶဝ်ႈယူႇၸွမ်းၼႂ်းဝၢၼ်ႈၼႂ်းဢိူင်ႇလႄႈ ၵူၼ်းမိူင်းမႆႈၸႂ် ၵူဝ်ဢမ်ႇမီးလွင်ႈႁူမ်ႇလူမ်ႈ။ ဢမ်ႇသင်ႇတေႃႇ ၸၢင်ႈၺႃးၸုမ်းယိပ်းၵွင်ႈၵၢင်ႇ ၶဝ်ႈပိုတ်းယိုဝ်းၽိတ်းၵေႃႉမၼ်းၸိုင် ၵူၼ်းမိူင်းၵူၺ်းတေလႆႈလူႉသုမ်းၼႆ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 13 ယၢမ်းၵၢင်ၶမ်ႈၼၼ်ႉၵေႃႈ သိုၵ်းမၢၼ်ႈယူႇတီႈ 105 လၵ်းသေ ယိုဝ်းမၢၵ်ႇလူင်သႂ်ႇၼႂ်းဝၢၼ်ႈၼမ်ႉႁူး ဝဵင်းပၢင်ႇသၢႆး။ မၢၵ်ႇလူင်တူၵ်းသႂ်ႇၼႂ်းဝၢင်းဝတ်ႉမုၼ်ၸဝ်ႈ ဝၢၼ်ႈၼမ်ႉႁူး သၢမ်လုၵ်ႈ မီးလွင်ႈလူႉၵွႆၸွမ်း။ သိုၵ်းမၢၼ်ႈလႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇ တိုၵ်းတေႃးၵၼ် ၼႂ်းၶၢဝ်းတၢင်း 3 ဝူင်ႈမႃးၼႆႉ ႁဵတ်းႁႂ်ႈသဵၼ်ႈတၢင်းသၢႆတၢင်းၵိုတ်းၶၢတ်ႇ ရူတ်ႉၵႃးဢမ်ႇၸၢင်ႈၵႂႃႇမႃး။ ယၢမ်းလဵဝ် ၵူၼ်းမိူင်းၸိူဝ်းတိုၵ်ႉၶမ်ဝႆႉ ၼႂ်းဝဵင်းလဝ်ႉၵၢႆႇ မီးဢမ်ႇယွမ်းႁဵင် ထူပ်းတၢင်းယၢပ်ႇၽိုတ်ႇ တၢင်းၵိၼ်တၢင်းယမ်ႉ။ မၢင်ၸိူဝ်းၵေႃႈ ပၢႆႈသွၼ်ႈဝႆႉတီႈပၢင်သဝ်းၵူၼ်းပၢႆႈၽေး ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ပဵၼ်ဢွင်ႈတီႈၵူၼ်းပၢႆႈၽေး ဝႃႈၼႆသေတႃႉ တိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇဝႆႉယူႇ။ တၢင်းၵိၼ်တၢင်းယမ်ႉၵေႃႈ ဢမ်ႇၸၢင်ႈလႆႈမႃးတၢင်းလႂ်။ ၸုမ်းၵမ်ႉၸွႆႈၵေႃႈ ဢမ်ႇၸၢင်ႈၶဝ်ႈထိုင်လႆႈ တီႈၵူၼ်းပၢႆႈၽေး။ ၶၼ်ၵုၼ်ႇၶိုၼ်ႈ ႁႃသိုဝ်ႉယၢပ်ႇ လႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ၸိူဝ်းၼႆႉၵေႃႈ ဢမ်ႇလႆႈ ပဵၼ်ဢၼ်ယၢပ်ႇၸႂ်တႄႉ ဝႃႈၼႆ။ ပူၼ်ႉမႃး မိူဝ်ႈဝၼ်းထီႉ 4 ဝၼ်းထီႉ 5 လိူၼ်ထူၼ်ႈ 11 ၶၢဝ်းတၢင်း 2 ဝၼ်း ၵူၼ်းပၢႆႈၽေး ၸိူဝ်းယွမ်းတၢႆသေ ပွၵ်ႈၶိုၼ်းႁိူၼ်းၼၼ်ႉ ဢမ်ႇတၼ်းထိုင်ႁိူၼ်း မႃးၶမ်ၼႂ်းၵႄႈလဝ်ႉၵၢႆႇ ဝဵင်းၼမ်ႉၽႃႇ ၶျိၼ်းသူၺ်ႇႁေႃႇ ႁူဝ်ၵူၼ်းဢမ်ႇယွမ်းႁဵင်။ ထိုင်မႃးၼႂ်းဝၼ်းထီႉ 11 မၢၵ်ႇလူင်တူၵ်းသႂ်ႇ တီႈတၢင်းၶဝ်ႈဢွၵ်ႇဝဵင်းလဝ်ႉၵၢႆႇၼၼ်ႉသေ ၵူၼ်းမိူင်းလူႉတၢႆသၢမ်ၵေႃႉ မၢတ်ႇၸဵပ်းၸွမ်းထႅင်ႈႁူၵ်းၵေႃႉၼႆယဝ်ႉ။ မိူဝ်ႈႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉ မၢၵ်ႇလူင်တူၵ်းသႂ်ႇမႄႈထဝ်ႈဢိင်ႇ တီႈလွႆၸူင်ငူးလိူမ် ယဵၼ်ႇၵႅဝ်ႇတွင်ႇ ၼႂ်းၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ ပဵၼ်ၽွင်းမႄႈထဝ်ႈဢိင်ႇ တိုၵ်ႉဢဝ်ၶဝ်ႈႁႆႈယူႇ ဝႃႈၼႆ။ မႄႈထဝ်ႈဢိင်ႇၼႆႉ ပဵၼ်ၵူၼ်းဝၢၼ်ႈႁူဝ်ၶူဝ် ယူႇၼႂ်းဢိူင်ႇၼမ်ႉၽၵ်းၵႃႇ ၸႄႈဝဵင်းၵူတ်ႉၶၢႆ။ မၢၵ်ႇၼၼ်ႉ ပဵၼ်မၢၵ်ႇၸုမ်းလႂ်ယိုဝ်းမႃးၼႆ ပႆႇမီးၽႂ်ယိုၼ်ယၼ်။ ယွၼ်ႉပၢင်တိုၵ်းသိုၵ်းမၢၼ်ႈ တင်းၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း တီႈဝဵင်းၵူတ်ႉၶၢႆၼႆႉသေ ၼႂ်းႁူဝ်လိူၼ်ၼႆႉၵူၺ်း ၸၢၵ်ႇမၢၵ်ႇတိူဝ်ႉသႂ်ႇၵူၼ်းမိူင်း လႆႈမၢတ်ႇၸဵပ်းလူႉတၢႆၸွမ်း ဢမ်ႇယွမ်းႁႃႈၵေႃႉယဝ်ႉၼႆ ၵူၼ်းပိုၼ်ႉတီႈၵေႃႈ လၢတ်ႈၼင်ႇၼႆ။ ၸွမ်းၼင်ႇၽႅၼ်ၵၢၼ်သိုၵ်း 1027 ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းမၢၼ်ႈမႃးႁၢဝ်ႈႁႅင်း ၼႂ်းၸိုင်ႈတႆးပွတ်းႁွင်ႇၼႆႉသေ ႁဵတ်းႁႂ်ႈၵူၼ်းမိူင်း ၼႂ်းဢိူင်ႇၼမ်ႉၽၵ်းၵႃႇ ၸႄႈဝဵင်းၵူတ်ႉၶၢႆ ဢွၼ်ၵၼ်ပၢႆႈမူၵ်းသွၼ်ႈယူႇတီႈၼႂ်းလုၵ်းပဵမ်ႇလုၵ်းလိၼ်မႃး ၶၢဝ်းတၢင်း 20 ဝၼ်းယဝ်ႉ လႆႈႁူႉၼင်ႇၼႆ။ သိုၵ်းမၢၼ်ႈ တပ်ႉ ၶမယ 129 တပ်ႉၵွင်ၼိုင်ႈ ဢၼ်ပၵ်းတီႈဝဵင်းမၢၼ်ႈတေႃႇ ၸႄႈတွၼ်ႈသီႇၸႅၼ်ႇ ၼႃႈလိၼ်သိုၵ်းၵူဝ်းၵၢင်ႉတူင်ႉၼိုင် ၼႂ်းမိူင်းတႆးပွတ်းႁွင်ႇၼၼ်ႉ ပႃးၵၼ်ဝၢင်းၶိူင်ႈၸူး သိုၵ်းၵူဝ်းၵၢင်ႉ MNDAA တင်းတပ်ႉၵွင် ဝႃႈၼႆ။ ၽူႈၵွၼ်းတပ်ႉၵွင် ခမရ 129 ၸဝ်ႈႁၢၼ် ၸေႃႇယႄးဢွင်ႇ ဢွၼ်ႁူဝ်လုၵ်ႈသိုၵ်းလုၵ်ႈၼွင်ႉ 126 ၵေႃႉ လုၵ်ႈလၢင်းမေးၼၢင်းလႄႈ မုင်းႁူဝ်ႁိူၼ်း ၵူၼ်းသိုၵ်း 134 ၵေႃႉ ႁူမ်ႈသဵင်ႈ 262 ၵေႃႉၼႆႉ ဝၢင်းၶိူင်ႈၸူး တပ်ႉသိုၵ်းၵူဝ်းၵၢင်ႉ မိူဝ်ႈဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇၼႆႉ လီၸႃးဝိၼ်း ၽူႈၶၢၼ်ပၢၵ်ႇတပ်ႉသိုၵ်း MNDAA လၢတ်ႈဝႆႉတီႈသိုဝ်ႇၶၢဝ်ႇ RFA ၼင်ႇၼႆ။ လီၸႃးဝိၼ်းလၢတ်ႈဝႃႈ ၵူၼ်းၸိူဝ်းဢၼ်မၢတ်ႇၸဵပ်းမႃးၸိူဝ်းၼၼ်ႉၵေႃႈ ယူႇတီႈၾၢႆႇ MNDAA ၸွႆႈယူတ်းယႃပၼ်သေ တူၺ်းထိုင်လူလွမ်ဝႆႉပၼ်။ ဝၢႆးၼႆႉ ၸိူဝ်းၶဝ် တေၶႂ်ႈသိုပ်ႇၵႂႃႇတီႈလႂ် တေၶႂ်ႈႁဵတ်းႁိုဝ်ၵေႃႈ ယူႇတီႈၶဝ်တႅပ်းတတ်း၊ ယူႇတီႈၸုမ်းသိုၵ်းၵူဝ်းၵၢင်ႉ တေသူင်ႇပၼ်ထိုင်တီႈ ႁႂ်ႈလွတ်ႈၽေး ဝႃႈၼႆ။ သိုၵ်းမၢၼ်ႈဢၼ်မႃးဝၢင်းၶိူင်ႈၸိူဝ်းၼႆႉ သိုၵ်းၵူဝ်းၵၢင်ႉ ၸွႆႈထႅမ်ၶိုၼ်း ငိုၼ်းၼိုင်ႈၵေႃႉလႂ် 10 သႅၼ်ပျႃး၊ ၵူၼ်းၼႂ်းမုင်းႁူဝ်ႁိူၼ်း လုၵ်ႈမေးၵူၼ်းသိုၵ်းသမ်ႉ ပၼ်ၼိုင်ႈၵေႃႉလႂ် 1 သႅၼ်ပျႃးၼႆ ၸုမ်းဢူၺ်းလီပိုၼ်ၽၢဝ်ႇ ပႃးဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၾၢႆႇတပ်ႉသိုၵ်းမၢၼ်ႈတႄႉ ဢမ်ႇႁၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်သင်။ ခမရ 129 ၼႆႉ ပဵၼ်တပ်ႉၵွင်ဢၼ်ယူႇၾၢႆႇတႂ်ႈ ငဝ်ႈငုၼ်းၵုမ်းၵမ်ၵၢၼ်သိုၵ်း တကစ ဢၼ်ပၵ်းတီႈဝဵင်းလဝ်ႉၵၢႆႇၼၼ်ႉ တပ်ႉၼိုင်ႈ။ မိူဝ်ႈၼႆႉ ယွၼ်ႉပိူဝ်ႈပၢင်တိုၵ်းၽႅၼ်ၵၢၼ်သိုၵ်း 14 တူဝ် KNDF မိူင်းယၢင်းလႅင်သေ မိူဝ်ႈဝၼ်းထီႉ 14 ဝၼ်းၸၼ်ၼႆႉ သိုၵ်းမၢၼ်ႈတပ်ႉ ခမရ 426 လႄႈ ခမရ 6 ဝဵင်းလွႆၶေႃ မိူင်းယၢင်းလႅင် ဢဵၼ်ႁႅင်း 32 ၵေႃႉ မႃးဝၢင်းၶိူင်ႈၵွင်ႈၵၢင်ႇပၼ် သိုၵ်းယၢင်းလႅင် KNDF တီႈဝၢင်းၸၼ်ႉၸွမ် ဝဵင်းလွႆၶေႃ ပဵၼ်တပ်ႉၵွင်တႂ်ႈတပ်ႉမ 66 ၼႆ သိုၵ်းယၢင်းလႅင် KNDF ပိုၼ်ၽၢဝ်ႇပႃးဝႆႉၼင်ႇၼႆ။ မိူဝ်ႈဝၼ်းထီႉ 15 လိူၼ်ၼူဝ်ႇဝႅမ်ႇပႃႇ ယၢမ်းၵၢင်ဝၼ်း မၢၵ်ႇလူင်တူၵ်းသႂ်ႇတီႈၵျွင်းထမ်ႇမယုင်ႇ ဝဵင်းပၢင်ႇသၢႆး ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ ၵူၼ်းပိုၼ်ႉတီႈလၢတ်ႈဝႃႈ ယူႇယူႇသေ မၢၵ်ႇလူင်ၼၼ်ႉ မႃးတူၵ်းသႂ်ႇၼႂ်းၵျွင်းၼႂ်းဝၢၼ်ႈ ပဵၼ်မၢၵ်ႇၽႂ်လုၵ်ႉတၢင်းလႂ်ယိုဝ်းမႃး ဢမ်ႇႁူႉဝႃႈၼႆ။ ယွၼ်ႉမၢၵ်ႇလူင်တူၵ်းသႂ်ႇသေ ၽၵ်းတူႁူးလႅင်း လဵၵ်းမုင်းၵျွင်းထမ်ႇမယုင်ႇၸိူဝ်းၼႆႉ ၵွႆတင်းၼမ်။ ယွၼ်ႉပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA သေ တႄႇဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇၼႆႉမႃး ၵူၼ်းမၢၼ်ႈၸႄႈႁူဝ်ၵူၼ်းႁိမ်းပၢၵ်ႇလႄႈတင်း ၵူၼ်းမၢၼ်ႈၼမ်ႉႁူး ႁူဝ်ၵူၼ်း 160 ပၢႆ ဢွၼ်ၵၼ်ပၢႆႈၽေးသိုၵ်း ၵႂႃႇသွၼ်ႈယူႇၸွမ်းသၢပ်ႇမႄႈၼမ်ႉယၢင်း ဢၼ်ပဵၼ်မႄႈၼမ်ႉလႅၼ်ၶႅၼ်ႈ မိူင်းၶႄႇလႄႈမိူင်းတႆးၼၼ်ႉ မီးၶၢဝ်းတၢင်း 4 ဝၼ်း 3 ၶိုၼ်းယဝ်ႉ လႆႈႁူႉၼင်ႇၼႆ။ ၼႂ်းဝၼ်းထီႉ 15 လိူၼ်ထူၼ်ႈ 11 ၼႆႉ ၸွမ်ႁၢၼ်ၼၢၼ်ႇၼၢႆႇဢူး ၽူႈၵွၼ်းတိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမခ ဢၼ်ပၵ်းတီႈဝဵင်းလႃႈသဵဝ်ႈ လူင်းလၢႆးမိုဝ်းဢွၵ်ႇလိၵ်ႈပိုၼ်ၽၢဝ်ႇ ပၵ်းပိူင်မၢႆမီႈ ပိူင်ၽွင်းငမ်းသိုၵ်း မႃႇသျႄႇလေႃးလႄႈ ဢၼ်ၵူၼ်းမိူင်းထုၵ်ႇလႆႈႁဵတ်းၸွမ်း ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ၸွမ်းၼင်ႇၼေႇပျီႇတေႃႇ ဢွၵ်ႇမၢႆမီႈသိုၵ်း မႃႇသျႄႇလေႃးဝႆႉလႄႈ ၵူၼ်းမိူင်းဢၼ်မီးတႂ်ႈတပ်ႉတိူင်းသိုၵ်း ယမခ ၵုမ်းၵမ် ၸိူဝ်းပဵၼ်ဝဵင်းၵူတ်ႉၶၢႆ၊ ၵုၼ်လူင်၊ ၼမ်ႉၶမ်း၊ မူႇၸေႊ၊ လႃႈသဵဝ်ႈ၊ သႅၼ်ဝီ ၸိူဝ်းၼႆႉ တေဢမ်ႇလႆႈဢွၵ်ႇႁိူၼ်း တႄႇဢဝ်ၶၢဝ်းယၢမ်းၵၢင်ၶမ်ႈ 6 မူင်း တေႃႇထိုင်ၵၢင်ၼႂ် 6 မူင်း ၼွၵ်ႈလိူဝ်ၽူႈလႆႈႁပ်ႉပုၼ်ႈၽွၼ်း တႃႇလွင်ႈႁူမ်ႇလူမ်ႈ ဝႃႈၼႆဝႆႉ။ ၼႂ်းၶၢဝ်းယၢမ်းဢၼ်လၢတ်ႈမႃးၼႆႉ ၵူၼ်းမိူင်းတေဢမ်ႇလႆႈၶွၼ်ႈတုမ်ၵၼ် ႁႃႈၵေႃႉၶိုၼ်ႈၼိူဝ်၊ တေဢမ်ႇလႆႈဢွၵ်ႇပႆၼိူဝ်သဵၼ်ႈတၢင်း၊ တေဢမ်ႇလႆႈယိပ်းမိတ်ႈ ယိပ်းလႅဝ်း ယိပ်းၵၢၼ်ႈၾႆး၊ တေဢမ်ႇလႆႈၶွၼ်ႈၵၼ် ပိၵ်ႉၶႂၢင်ၼိူဝ်သဵၼ်ႈတၢင်းလူင်၊ တေဢမ်ႇလႆႈႁဵတ်းႁၢႆႉတေႃႇၽူႈမီးပုၼ်ႈၽွၼ်း ဢဝ်ႁူမ်ႇလူမ်ႈၼႂ်းဝၢၼ်ႈၼႂ်းပွၵ်ႉ။ သင်ဝႃႈဢမ်ႇႁဵတ်းၸွမ်းၼႆၸိုင် ၸဝ်ႈၼႃႈတီႈမီးသုၼ်ႇတီႉၺွပ်းလႆႈ ၵူႈတီႈၵူႈၶၢဝ်း တေထုၵ်ႇၵုမ်းၶင်ပၼ်တူတ်ႈတၢမ်ႇ ၼင်ႇမၢႆမီႈဝၢၼ်ႈမိူင်းမီးဝႆႉ။ ၵူၼ်းမိူင်းၵူႈၵေႃႉ တေလႆႈႁဵတ်းၸွမ်းၶေႃႈပိုၼ်ၽၢဝ်ႇၼႆႉ တေႃႇထိုင်ဢွၵ်ႇၶေႃႈပိုၼ်ၽၢဝ်ႇၽိုၼ်မႂ်ႇ ဝႃႈၼႆဝႆႉ။ ပၢင်တိုၵ်းဢၼ်ၶိုၼ်းပဵၼ်ၼႂ်းမိူင်းရၶႅင်ႇၼၼ်ႉ ၼႂ်းဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ဝၼ်းလဵဝ်ၵူၺ်း သိုၵ်းမၢၼ်ႈလႆႈပွႆႇတပ်ႉပၢင်သဝ်းၶဝ်ပႅတ်ႈ ဢမ်ႇယွမ်း 40 တီႈယဝ်ႉၼႆ တပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇဝႆႉၼင်ႇၼႆ။ ဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇၼႆႉ တပ်ႉသိုၵ်းရၶႅင်ႇလႄႈသိုၵ်းမၢၼ်ႈ ပိုတ်းယိုဝ်းၵၼ် ၼႂ်းၸႄႈဝဵင်းရတေႉတွင်ႇ မွင်းတေႃး ႁၢဝ်ႈႁႅင်း။ သိုၵ်းရၶႅင်ႇယိုတ်းလႆႈတပ်ႉပၢင်သဝ်းသိုၵ်းမၢၼ်ႈ တပ်ႉပႂ်ႉလႅၼ်လိၼ် တူင်းပၢႆႉ လႄႈတင်းၶျဵင်ႇၶႃႇလီႇ ဢၼ်မီးၼႂ်းဝဵင်းရတေႉတွင်ႇ။ တပ်ႉပၢင်သဝ်းမၢင်ဢၼ်ၵေႃႈ သိုၵ်းရၶႅင်ႇဢမ်ႇတၼ်းလႆႈယိုဝ်း ၵူၼ်းသိုၵ်းမၢၼ်ႈၼႅတ်ႈပၢႆႈဝႆႉထႃႈသေ ၵႂႃႇႁူမ်ႈၵၼ်ယူႇထႅင်ႈတီႈတပ်ႉပၢင်သဝ်း ၸိူဝ်းဢၼ်ဢမ်ႇပႆႇၺႃးယိုဝ်း။ ပၢင်တိုၵ်းတီႈဝဵင်းမိင်းပျႃးၼၼ်ႉတႄႉ သိုၵ်းရၶႅင်ႇတီႉလႆႈသိုၵ်းမၢၼ်ႈ တပ်ႉ ခမရ 344 10 ၵေႃႉ ပႃးၸဵမ်တူဝ်ၵႅမ် ၽူႈၵွၼ်းတပ်ႉၵွင် ၸဝ်ႈႁၢၼ်တၢၼ်ႉသႅၼ်ထုၼ်း။ ပၢင်တိုၵ်းတီႈဝၢၼ်ႈတိမ်းပေႃးလႃႉၼၼ်ႉသမ်ႉ သိုၵ်းမၢၼ်ႈ ခလရ 323 တၢႆ 14 ၵေႃႉ ပႃးၸဵမ်တူဝ်ၽူႈၵွၼ်းတပ်ႉထႅဝ်ၶဝ်။ လိူဝ်ၼၼ်ႉ ဢၼ်ၺႃးသိုၵ်းရၶႅင်ႇတီႉၵႂႃႇၵေႃႈ မီးတင်းၼမ် ဝႃႈၼႆ။ ပၢင်တိုၵ်းဝၼ်းၼၼ်ႉ ၵူၼ်းသိုၵ်းၾၢႆႇတပ်ႉသိုၵ်းရၶႅင်ႇၵေႃႈ တၢႆႁူၵ်းၵေႃႉ၊ ၵူၼ်းသိုၵ်းပလိၵ်ႈမၢၼ်ႈ တီႈတပ်ႉပလိၵ်ႈဢပဝ်ႉဝႃႉ 22 ၵေႃႉ ဝဵင်းၵျွၵ်ႉတေႃႇသမ်ႉ မႃးဝၢင်းၶိူင်ႈၸူးတပ်ႉသိုၵ်းရၶႅင်ႇထႅင်ႈၼႆ ၶၢဝ်ႇမိူင်းရၶႅင်ႇ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ၸုမ်းပၵ်းတႃၵၢၼ်ၸႂ်ႉမၢၵ်ႇမႅင်းၾင်လိၼ် Landmine Monitor ပိုၼ်ၽၢဝ်ႇႁၢႆးငၢၼ်းဝႆႉ တႃႇပီ 2023 ၼႆႉဝႃႈ မိူင်းဢၼ်ပဵၼ်ပၢင်တိုၵ်းသိုၵ်းသိူဝ်ဝႆႉယူႇ မိူၼ်ၼင်ႇ မိူင်းယူႇၶရဵၼ်း၊ မိူင်းရတ်ႉသျႃးလႄႈ မိူင်းမၢၼ်ႈ ဢိၵ်ႇပႃးတင်းထႅင်ႈႁႃႈမိူင်းၼႆႉ လႆႈႁၼ်ၸႂ်ႉမၢၵ်ႇမႅင်းၾင်လိၼ်ၼမ်သုတ်း ၵူၼ်းမိူင်းတၢႆယွၼ်ႉမၢၵ်ႇမႅင်းၼမ် ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ မိူင်းမၢၼ်ႈၵေႃႈ မီးၸုမ်းတူင်ႉၼိုင်လွင်ႈသၢၼ်ၶတ်း ၵၢၼ်ၸႂ်ႉမၢၵ်ႇမႅင်းၾင်လိၼ်ယူႇသေတႃႉၵေႃႈ လွင်ႈၸႂ်ႉမၢၵ်ႇမႅင်းၾင်လိၼ် ဢမ်ႇမီးလွင်ႈလူတ်းယွမ်း။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၸုမ်းမီးၵွင်ႈၵၢင်ႇ ပႃးၸဵမ်သိုၵ်းမၢၼ်ႈ ယဵင်ႈၶႅၼ်းၸႂ်ႉတိုဝ်းမၢၵ်ႇမႅင်း ႁၢင်ႈၵၢင်တေႃႇၵၼ်လႆႈ ပွႆႇသႂ်ႇသဝ်လၵ်းၾူင်း တီႈၵၢၼ်ၶုတ်းႁႄႈ တီႈႁူင်းႁွင်ႈၵၢၼ် ဢၼ်သိုၵ်းမၢၼ်ႈၵုမ်းၵမ် ၸဵမ်ၸိူဝ်းၼႆႉတင်းၼမ် ပႃးဝႆႉၼင်ႇၼႆ။ ၼႂ်းပီ 2023 ၼႆႉ မၢၵ်ႇမႅင်းၾင်လိၼ် မၢၵ်ႇမႅင်းဢၼ်ႁဵတ်းဢဝ်ႁင်းၵူၺ်းၸိူဝ်းၼႆႉ ၵမ်ႈၼမ် ပဵၼ်ဢၼ်သိုၵ်းမၢၼ်ႈႁဵတ်းဢွၵ်ႇလွၼ်ႉလွၼ်ႉ။ ယင်းလႆႈႁၼ်ဝႃႈ ၸဝ်ႈဢႃႇၼႃႇသိုၵ်း တင်ႈၸႂ်ႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆ။ ၸွမ်းၼင်ႇသဵၼ်ႈမၢႆၸုမ်းပၵ်းတႃ လွင်ႈၽေးမၢၵ်ႇမႅင်းၾင်လိၼ် ၵဵပ်းလႆႈဝႆႉတႄႉ ၼႂ်းပီ 2022 2023 ၼႆႉ တီႈမိူင်းႁူမ်ႈတုမ်ပတ်းပိုၼ်းၼႆႉ ၵူၼ်းမိူင်းၺႃးမၢၵ်ႇမႅင်းသေ လူႉတၢႆမီးယူႇ 500 ပၢႆ ဝႃႈၼႆဝႆႉ။ လူင်ပွင်ၸိုင်ႈထႆး ပိုၼ်ၽၢဝ်ႇဝႃႈ ၵူၼ်းမိူင်းထႆး ဢၼ်ထုၵ်ႇလွၵ်ႇလႅၼ်ၵႂႃႇႁဵတ်းၵၢၼ်ဢွၼ်ႇလၢႆး တီႈဝဵင်းလဝ်ႉၵၢႆး ၸိုင်ႈတႆးပွတ်းႁွင်ႇသေ ဢမ်ႇၸၢင်ႈပွၵ်ႈႁိူၼ်းၶိုၼ်း ယွၼ်ႉပၢင်တိုၵ်းသေ ၶမ်ဝႆႉယူႇတီႈဝဵင်းလဝ်ႉၵၢႆးၼၼ်ႉ ဢိင်ၼိူဝ်ၽူႈၼမ်းထႆးလႄႈမၢၼ်ႈ တင်းသွင်ၸိုင်ႈမိူင်း ၸွႆႈၵၼ်သေ ဢဝ်ဢွၵ်ႇမႃးလႆႈၽွင်ႈယဝ်ႉ။ မႃးမီးတီႈဝဵင်းတႃႈၶီႈလဵၵ်း 41 ၵေႃႉ။ ဝၼ်းထီႉ 16 လႄႈ ဝၼ်းထီႉ 17 ၼႆႉ ၾၢႆႇတၢင်းမၢၼ်ႈ တေဢဝ်မွပ်ႈဢၢပ်ႈပၼ်တီႈထႆး ပဵၼ်တၢင်းၵၢၼ် ဝႃႈၼႆ။ ၼႂ်းၵႃႈၵူၼ်းမိူင်းထႆး 200 ပၢႆ ဢၼ်ၶမ်ဝႆႉတီႈဝဵင်းလဝ်ႉၵၢႆးၼၼ်ႉ 41 ၵေႃႉၼႆႉ ထုၵ်ႇၸွႆႈဢဝ်ဢွၵ်ႇမႃးပဵၼ်ၸုပ်ႈႁႅၵ်ႈ။ ၸိူဝ်းၵိုတ်းဝႆႉတၢင်းလင်ၸိူဝ်းၼၼ်ႉၵေႃႈ တေတူၺ်းငဝ်းလၢႆးသေ တေဢဝ်ပွၵ်ႈၶိုၼ်းမိူင်းတင်းသဵင်ႈၼႆ ၸွမ်ႁွင်ႈလူင်ထႆး သဵတ်ႇထႃး ထဝီးသိၼ် လၢတ်ႈတီႈသိုဝ်ႇၶၢဝ်ႇၸိုင်ႈမိူင်း ပဵၼ်တၢင်းၵၢၼ်ဝႆႉၼင်ႇၼႆ။ ၵူၼ်းၸိူဝ်း 40 ၵေႃႉၼၼ်ႉ ဝၢႆးလင်သွင်ၸိုင်ႈမိူင်းဢုပ်ႇဢူဝ်းၵၼ်ယဝ်ႉ လႆႈဢဝ်တၢင်ႇလူတ်ႉၵႃးပၢတ်ႉသေ လုၵ်ႉတၢင်းဝဵင်းလဝ်ႉၵၢႆး လူင်းမႃးထိုင်ဝဵင်းၵဵင်းတုင် တႃႈၶီႈလဵၵ်း တီႈလႅၼ်လိၼ်တႆးထႆး။ ၸိူဝ်းၵႂႃႇႁဵတ်းၵၢၼ်တီႈလဝ်ႉၵၢႆးၼႆႉ ၵမ်ႈၽွင်ႈၵေႃႈ ထုၵ်ႇၵဝ်းၵႂႃႇၶၢႆၵိၼ်၊ ၵမ်ႈၽွင်ႈၵေႃႈ လႆႈႁဵတ်းၵၢၼ်လွၵ်ႇလႅၼ်တၢင်းဢွၼ်ႊလၢႆႊ လႆႈႁဵတ်းၵၢၼ်ၶၢႆတူဝ် လႆႈႁဵတ်းၵၢၼ်တေႃႇလွင်း ၸဵမ်ၸိူဝ်းၼႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶႃႈ တေလႆႈသိုပ်ႇငိၼ်းထွမ်ႇ လွင်ႈပၢင်တိုၵ်းတီႈသီႇပေႃႉ ၶူဝ်ၼမ်ႉသဵမ်ႇလူႉၵွႆ တုမ်ႉယွၼ်ႈၵူၼ်းမိူင်းယၢပ်ႇၽိုတ်ႇ တႃႇၵႂႃႇမႃးၵႃႉၶၢႆၼႆၼၼ်ႉၶႃႈဢေႃႈ။ တႄႇႁၢင်လိူၼ်ဢွၵ်ႇထူဝ်ႇပႃႇပူၼ်ႉမႃးၼႆႉ ၸုမ်းသိုၵ်းဢူၺ်းလီသၢမ်ၸုမ်း ပိုၼ်ၽၢဝ်ႇၽႅၼ်ၵၢၼ်သိုၵ်း 1027 သေ လေႃႇတိုၵ်းတပ်ႉသိုၵ်းမၢၼ်ႈမႃး ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်း။ မိူဝ်ႈဝၼ်းထီႉ 12 ပူၼ်ႉမႃးၼႆႉ ၸုမ်းသိုၵ်းတဢၢင်း TNLA ပွႆႇမၢၵ်ႇယႃႉၵွႆ ၶူဝ်ၼမ်ႉသဵမ်ႇ ဢၼ်မီးၼႂ်းၵႄႈဝဵင်းသီႇပေႃႉ တၢင်းၵျွၵ်ႉမႄး။ ယၢမ်းလဵဝ် ၵူၼ်းမိူင်းဢမ်ႇၸၢင်ႈၵႂႃႇမႃး။ ၾၢႆႇၼိုင်ႈသမ်ႉ ၵူၼ်းမိူင်းမႆႈၸႂ်ၵူဝ်ၶၼ်ၶူဝ်းၵုၼ်ႇပုင်ႈၶိုၼ်ႈႁႅင်း ၸၢင်ႈတုမ်ႉယွၼ်ႈၵၢၼ်ယူႇသဝ်းၵိၼ်ယႅမ်ႉ ၸဵမ်လွင်ႈၵၢၼ်ၵႃႉၶၢႆတေႃႉသူင်ႇၶူဝ်းၵုၼ်ႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2023 ၼႆႉ ၶူဝ်ၼမ်ႉသိမ်ႇ ဢၼ်မီးၼႂ်းၵႄႈဝဵင်းသီႇပေႃႉ လႄႈ ဝဵင်းၵျွၵ်ႉမႄးၼၼ်ႉ ထုၵ်ႇၸုမ်းသိုၵ်းတဢၢင်း TNLA ပွႆႇမၢၵ်ႇယႃႉလူႉၵွႆပႅတ်ႈ။ ၶူဝ်ၼမ်ႉသိမ်ႇၼႆႉ ယွၼ်ႉပဵၼ်ၶူဝ်ဢၼ်ၵပ်းသိုပ်ႇဝႆႉ လၢႆတီႈလၢႆဝဵင်း ပဵၼ်ၶူဝ်လမ်ႇလွင်ႈ ၼႂ်းၸိုင်ႈတႆးပွတ်းႁွင်ႇဢၼ်ၼိုင်ႈ။ ယၢမ်းလဵဝ် ၵူၼ်းမိူင်းဢမ်ႇၸၢင်ႈၵႂႃႇမႃး တေႃႉသူင်ႇၵႃႉၶၢႆ ၵုၼ်ႇၶူဝ်းဢွၵ်ႇသူၼ်ႁႆႈၼႃး ဢိၵ်ႇပႃးၶိူင်ႈၸႂ်ႉတိုဝ်း။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈမႆႈၸႂ် ၵူဝ်ၶၼ်ၶူဝ်းၵုၼ်ႇပုင်ႈၶိုၼ်ႈႁႅင်း ၵူဝ်ယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉ ၼႃႈႁေႃတေႃႇႁိူၼ်း ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈဝဵင်းသီႇပေႃႉ ၵေႃႉၼိုင်ႈ လၢတ်ႈၼႄႁဝ်းၶႃႈဝႃႈ။ မၼ်းတုမ်ႉတိူဝ်ႉႁိုဝ်ၼႆ မိူၼ်ၼင်ႇတေႃႈလဵဝ်ၼႆႉၼႆႉ မၼ်းယၢမ်းပိူင်ငဝ်းလၢႆး ၵူႈလွင်ႈလွင်ႈ ပဵၼ်မႃး မိူၼ်ၼင်ႇမိူဝ်ႈဝႃးၼႆႉ ဢွၼ်ၵၼ်တူၵ်းၸႂ် ၽႂ်ၵေႃႈဢမ်ႇႁတ်းၵႂႃႇမႃးပႆၼၼ်ႉၼႃႇၼႃႇ။ ၵႃႈၼႂ်းၶူဝ်ၼမ်ႉသိမ်ႇၼၼ်ႉၼႆႉ မၼ်းပဵၼ်ၶူဝ် လႄႈဝႃႈ မၼ်းပဵၼ်လမ်းမိူင်းလၢၼ်ႉၼၼ်ႉၼႃႇၼေႃႈ၊ မိူင်းလၢၼ်ႉဢၼ်ၵႂႃႇမၼ်းလေး ၵျွၵ်ႉမႄး ၵႂႃႇသီႇပေႃႉ မႃးသျူဝ်းၼႆႉ မၼ်းပဵၼ်သဵၼ်ႈလဵဝ်မူတ်းၼႃႇၶႃႈၼႃႇ။ ၵူႈပွၵ်ႈၵႂႃႇၵေႃႈ မိူၼ်ၼင်ႇ ၶႆႇၵႆႇၼႆႉ ၶဝ်ႈသွႆးႁႅင်ႈၼႆႉ ၵႃႉၵႃႉၶၢႆၶၢႆ မိူၼ်ၼင်ႇၽၵ်းၶဵဝ်ၼၼ်ႉၼႃႇ ဢဝ်ၵျွၵ်ႉမႄးမႃးၶၢႆသီႇပေႃႉၸိူင်ႉၼၼ်ၼႃႇ။ လွင်ႈၵႃႉၶၢႆၸိူင်ႉၼႆၵေႃႈ မၼ်းမီးၼၼ်ႉၼႃႇၼေႃႈ။ သီႇပေႃႉၼႆႉ ၶႆႇၵႆႇဢမ်ႇဢွၵ်ႇႁႃႉၼႆ သီႇပေႃႉၼႆႉ ၶႆႇၵႆႇဢွၵ်ႇယူႇသေတႃႉၵေႃႈ ၵျွၵ်ႉမႄးၵႆႉမႃးသွင်ႇၵမ်ႈၼမ်ၼၼ်ႉၼေႃႈ။ မိူၼ်ၼင်ႇတေႃႈလဵဝ် ၶူဝ်ၵွႆဢၼ်ၼႆႉ မၢင်သႅင်ၼႆႉၵေႃႈ ဢၼ်ပဵၼ်သႅင်ၵုၼ်ႇလူင် မၢင်သႅင်ၼႆႉ ၶႆႈဝႃႈ မၢင်မဵဝ်းၵုၼ်ႇ မၢင်မဵဝ်းၵေႃႈ မၼ်းမီးယူႇၼၼ်ႉၼႃႇ။ ယၢမ်းလဵဝ် ၶူဝ်ၼမ်ႉသိမ်ႇ လူႉၵွႆဝႆႉယဝ်ႉလႄႈ ၵူၼ်းမိူင်းသီႇပေႃႉ ၵျွၵ်ႉမႄး ဢမ်ႇၸၢင်ႈၵႂႃႇမႃး ၵပ်းသိုပ်ႇၸူးၵၼ်။ လိူဝ်သေၼၼ်ႉ သင်ဝႃႈ ပၢင်တိုၵ်းသိုပ်ႇပဵၼ်မႃး ႁၢဝ်ႈႁႅင်းၼႆ ၵူၼ်းမိူင်းမႆႈၸႂ် ၵူဝ်ဢမ်ႇမီးလွင်ႈႁူမ်ႇလူမ်ႈ ၵူဝ်ဢမ်ႇၸၢင်ႈပၢႆႈၵႂႃႇတၢင်းလႂ် တွၼ်ႈၼႃႈတၢင်ႇမူႇတၢင်ႇၸုမ်း တေမႃးၵမ်ႉၸွႆႈၼႆၵေႃႈ တေယၢပ်ႇၽိုတ်ႇ တေဢမ်ႇၸၢင်ႈလတ်းၵႂႃႇမႃးတီႈလႂ် ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈသီႇပေႃႉ သိုပ်ႇလၢတ်ႈဝႆႉဝႃႈ။ မႆႈၸႂ်ၸိူင်ႉႁိုဝ်ၼႆ မႆႈၸႂ်မိူၼ်ၼင်ႇ ပိူဝ်ႈၶဝ်ဢၢၼ်းၶႂ်ႈယႃႉၶူဝ်ၼၼ်ႉၼႃႇ ပိူဝ်ႈယႃႉၶူဝ်တႄႉၵေႃႈ မၼ်းမႆႈၸႂ်ၸိူင်ႉႁိုဝ်ၼႆ တေႃႈလဵဝ် မိူၼ်ၼင်ႇၶူဝ်ၼမ်ႉသိမ်ႇၵေႃႈ မၼ်းၸၢင်ႈတႆႇၼၼ်ႉၼႃႇၼေႃႈ။ တႄႇဝႃႈ မႃးယႃႉပႃးၶူဝ်လူင်ၼႆ မၼ်းတေယၢပ်ႇၽိုတ်ႇၸိူင်ႉႁိုဝ်ၼႆ ဢဝ်မၼ်းပိၵ်ႉ ၼႂ်းၵႄႈမၼ်း မၼ်းၸၢင်ႈၵႂႃႇတၢင်းလႂ် ဢီႈလႅၼ်ႇ ၸၢင်ႈတူင်ႉ ၸၢင်ႈၼိုင် ပိူဝ်ႈဝႃႈ ပိူၼ်ႈတေမႃးၸွႆႈၵေႃႈ ယၢပ်ႇၼၼ်ႉၼႃႇၼေႃႈ။ ပိူဝ်ႈမႃးယႃႉပႃးၶူဝ်လူင်ၼႆ ထၢမ်ၶူဝ်ၼမ်ႉသိမ်ႇၼႆ ၶူဝ်ၼမ်ႉသိမ်ႇၵေႃႈ လႆႈၵွႆဝႆႉၼၼ်ႉၼေႃႈ။ ၵူၼ်းၶႃႈဝႃႈ လွင်ႈၵပ်းသိုပ်ႇၵၼ်ၸိူင်ႉၼႆၵေႃႈ မၼ်းၵေႃႈဢမ်ႇၸၢင်ႈႁိုဝ်ၶႃႈဝႃႈ။ တႄႇဢဝ်ႁၢင်လိူၼ်ဢွၵ်ႇထူဝ်ႇပႃႇၼႆႉမႃး ၸုမ်းသိုၵ်းဢူၺ်းလီသၢမ်ၸုမ်း မိူၼ်ၼင်ႇ သိုၵ်းၵူဝ်းၵၢင်ႉ MNDAA၊ ၸုမ်းသိုၵ်းတဢၢင်း TNLA၊ ၸုမ်းသိုၵ်းရၶႅင်ႇ AA ႁူမ်ႈလူင်းၸုမ်းသိုၵ်း PDF သေ လေႃႇတိုၵ်းသိုၵ်းမၢၼ်ႈယိုတ်းမိူင်းမႃး ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်း။ ၼႂ်းဝၼ်းထီႉ 12 လႄႈ ဝၼ်းထီႉ 13 ၼႆႉ မၢၵ်ႇလူင်သိုၵ်းမၢၼ်ႈတူၵ်းသႂ်ႇ တီႈဝၢၼ်ႈၼမ်ႉသိမ် လႄႈ ၾၢႆႇတူၵ်းဝၢၼ်ႈၼႃးလွႆ ဝဵင်းသီႇပေႃႉ ၸၢင်ႈမၢၵ်ႇတိူဝ်ႉလင်ႁိူၼ်း တီႈဝၢၼ်ႈၼမ်ႉသိမ် လူႉၵွႆသွင်လင်။ တေႃႇထိုင်ယၢမ်းလဵဝ် ၸုမ်းသိုၵ်းတဢၢင်း TNLA တင်းသိုၵ်းမၢၼ်ႈယိုတ်းမိူင်း တိုၵ်ႉၶဵင်ႇၵႅင်ႈၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ၾၢႆႇသိုၵ်းမၢၼ်ႈ ၵႆႉဢဝ်ၶိူင်ႈမိၼ်သိုၵ်း ပၼ်ႇလဵပ်ႈၼိူဝ်ဝဵင်းသီႇပေႃႉထႅင်ႈ။ သၢႆသဵၼ်ႈတၢင်း ၵျွၵ်ႉမႄး သီႇပေႃႉၵေႃႈ တိုၵ်ႉၶၢတ်ႇဝႆႉ ၵူၼ်းမိူင်းပႆႇၸၢင်ႈၵႂႃႇမႃး ဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸၢင်ႈမၢၵ်ႇတိူဝ်ႉသႂ်ႇၵူၼ်းၵူတ်ႉၶၢႆ လူႉတၢႆထႅင်ႈၵေႃႉၼိုင်ႈ။ သိုၵ်းမၢၼ်ႈပိုၼ်ၽၢဝ်ႇ ပၵ်းပိူင်မၢႆမီႈ ပိူင်ၽွင်းငမ်းသိုၵ်း မႃႇသျႄႇလေႃးလႄႈ ဢၼ်ၵူၼ်းမိူင်းတေလႆႈႁဵတ်းၸွမ်း။ သိုၵ်းရၶႅင်ႇ AA ပိုၼ်ၽၢဝ်ႇ ယိုတ်းလႆႈပၢင်သဝ်းသိုၵ်းမၢၼ်ႈ ဢမ်ႇယွမ်း 40 တီႈ ၼႂ်းမိူင်းရၶႅင်ႇ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။